ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 25 လိူၼ်ထူၼ်ႈ 6 ၶႃႈ 2026 ၶႃႈ။ ဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵဵဝ်ႇၵပ်းလူၺ်ႈလွင်ႈၵဵတ်ႉလၢၼ်ႇ ၶွင်တပ်ႉသိုၵ်းမၢၼ်ႈ လႄႈ တပ်ႉသိုၵ်းတႆး ၼႂ်းပိုၼ်ႉတီႈ မိူင်းသၼ်လွႆ ၸိုင်ႈတႆး။ ႁူဝ်ၶေႃႈၶၢဝ်ႇထီႉသွင် လွင်ႈၽွမ်ႉႁူမ်ႈၶွင်သွင်တပ်ႉသိုၵ်းတႆးႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ။ ဢဝ်ၼေႃႈ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ဝၼ်းမိူဝ်ႈၼႆႉ ၸွမ်းၼင်ႇ ၽူႈတႅၼ်းၽွင်း ၸၢႆးသႅင်ႁၢၼ် ဝဵင်းလၢင်းၶိူဝ်း ပႃႇတီႇသိူဝ်ၽိူၵ်ႇ လႆႈတူၵ်းယွၼ်း လၢတ်ႈၵႂႃႇတီႈၼႂ်းသၽႃးလုၵ်ႉတေႃႇ တေလႆႈႁၼ်ဝႃႈ ၵဵတ်ႉလၢၼ်ႇၶွင်တပ်ႉသိုၵ်းတႆး လႄႈ တပ်ႉသိုၵ်းမၢၼ်ႈ သိုၵ်းမၢၼ်ႈၶဝ် လႆႈတူၵ်းယွၼ်း ႁႂ်ႈထွႆ ႁႂ်ႈၵဵပ်းၵမ်ႈၽွင်ႈ။ ယၢမ်းလဵဝ် ႁဝ်းၶႃႈတေလႆႈႁၼ်ဝႃႈ ငဝ်းလၢႆး ၸွမ်းၵဵတ်ႉၸွမ်းလၢၼ်ႇ လၢၼ်ႇၼၼ်ႉ ၵဵပ်းၵိၼ်ငိုၼ်းၵိၼ်ၶွၼ်ႇ ပေႃႈမႄႈၵူၼ်းမိူင်း ၸဝ်ႈလူတ်ႉၸဝ်ႈၵႃး ၵႂႃႇမႃး လႆႈထူပ်းတၢင်းယၢပ်ႇၸႂ်။ ယၢမ်းလဵဝ် တေလႆႈႁၼ်ဝႃႈ လႆႈလူတ်းယွမ်းလူင်း ၵမ်ႈၽွင်ႈၶႃႈ ပီႈၼွင်ႉၶႃႈ ဢမ်ႇၼမ်မိူၼ်မိူဝ်ႈၵွၼ်ႇ။ မိူၼ်ၼင်ႇ ၽူႈတႅၼ်းၽွင်း ၸၢႆးသႅင်ႁၢၼ်ၵေႃႈ လၢတ်ႈဝႃႈ ယၢမ်းလဵဝ် ၵဵတ်ႉလၢၼ်ႇ ၼႂ်းမိူင်းသၼ်လွႆ ၸိုင်ႈတႆး ၼႂ်းၼႃႈတီႈၵုမ်းၵမ် တပ်ႉသိုၵ်းတႆးၵေႃႈလီ ၸုမ်းသိုၵ်းမွင်ႇမၢၼ်ႈၶဝ်ၵေႃႈလီ လႆႈဢွၼ်ၵၼ် လူတ်းယွမ်းလူင်း ၵဵတ်ႉလၢၼ်ႇၵမ်ႈၽွင်ႈ။ ၵူၺ်းတိုၵ်ႉၵိုတ်းဝႆႉ ၵဵတ်ႉလၢၼ်ႇၶွင်ၸုမ်းသိုၵ်းမွင်ႇမၢၼ်ႈၵမ်ႈၽွင်ႈ ဝႃႈၼႆ။ ဝၼ်းမိူဝ်ႈၼႆႉ ဢၼ်ပဵၼ်ၵဵတ်ႉလၢၼ်ႇ ၵဵပ်းၶွၼ်ႇၵဵပ်းငိုၼ်း တိုၼ်းဝႃႈ ဢမ်ႇပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉတႆး ယွၼ်ႉဝႃႈ ၵဵပ်းၵိၼ်ငိုၼ်း ၵဵပ်းၵိၼ်ၶွၼ်ႇ ၸဝ်ႈလူတ်ႉၸဝ်ႈၵႃး ၵႂႃႇမႃးၸွမ်းၼိူဝ်သဵၼ်ႈတၢင်းသၢႆတၢင်း ၵေႃႈလႆႈသၢင်ႈၶွၼ်ႇ ႁဝ်းၶႃႈယၢမ်ႈႁၼ်ၵၼ် တႄႇမိူဝ်ႈပၢၼ်တႅပ်းသီႇတႅပ်း တႄႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈမီးမႃး ၸွမ်းၵဵတ်ႉၸွမ်းလၢၼ်ႇ ၵူတ်ႇထတ်းၸႅတ်ႈထၢမ် ဢမ်ႇဝႃႈတေပဵၼ်ဝႂ်ၵပ်းတူဝ် မၢတ်ႈၽွင်ႇတိၼ်ႇၵေႃႈလီ ဢမ်ႇဝႃႈတေပဵၼ်ၵဵပ်းၵိၼ်ၶွၼ်ႇ ၵူၼ်းဝၢၼ်ႈၵူၼ်းမိူင်း ၸဝ်ႈလူတ်ႉၸဝ်ႈၵႃး ဝႃႈၵူၼ်းလႄႇ ဢမ်ႇဝႃႈၵူၼ်းၵႃႉၵူၼ်းၶၢႆ ၵေႃႈၵဵပ်းယူႇၸိူင်ႉၼၼ် တႄႇမိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ် ပေႃႈမႄႈၵူၼ်းမိူင်း ၵေႃႈတိုၵ်ႉၺႃးၵိၼ်ဢဝ်ဝႆႉ။ ယၢမ်းလဵဝ် တေလႆႈႁၼ်ဝႃႈ မီးတႅၼ်းၽွင်းလုၼ်ႈမႂ်ႇ ႁတ်းႁၢၼ်လႄႈ ႁဵတ်းၵၢၼ်တႃႇဝၢၼ်ႈတႃႇမိူင်း မိူၼ်ၼင်ႇ ပီႈၸၢႆးသႅင်ႁၢၼ် ဝဵင်းလၢင်းၶိူဝ်း ၽူႈတႅၼ်းၽွင်းပႃႇတီႇသိူဝ်ၽိူၵ်ႇ တေလႆႈဝႃႈပဵၼ်ၵူၼ်း ဢၼ်ၵတ်ႉၶႅၼ်ႇၶႃႈ ပီႈၼွင်ႉၶႃႈ။ ၶဝ်ႈၵႂႃႇယူႇၼႂ်းသၽႃးလုၵ်ႉတေႃႇ ၶႂ်ႈႁႂ်ႈမီးၽူႈတႅၼ်းၽွင်း ႁတ်းႁၢၼ်လႄႈ ႁဵတ်းၵၢၼ်တႃႇဝၢၼ်ႈတႃႇမိူင်း မိူၼ်ၼင်ႇ ပီႈၸၢႆးသႅင်ႁၢၼ် ဝဵင်းလၢင်းၶိူဝ်း မီးႁႄမွၵ်ႈ 10 ၵေႃႉၵေႃႈ ၶႅမ်ႉယဝ်ႉၶႃႈ ပီႈၼွင်ႉၶႃႈ။ ဢမ်ႇဝႃႈမီးပဵၼ်ပၢၵ်ႇၶႃႈ မွၵ်ႈ 10 ၵေႃႉၵူၺ်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပွတ်းႁွင်ႇပွတ်းၸၢၼ်း ၵူႈတီႈတီႈ ၼႂ်းမိူင်းသၼ်လွႆၸိုင်ႈတႆး မီးတႅၼ်းၽွင်းႁတ်းႁၢၼ်လႄႈ ႁဵတ်းၵၢၼ်တႃႇဝၢၼ်ႈတႃႇမိူင်း မိူၼ်ၼင်ႇ ပီႈၸၢႆးသႅင်ႁၢၼ် မွၵ်ႈ 10 ၵေႃႉ ၵေႃႈၶႅမ်ႉယဝ်ႉၶႃႈ ပီႈၼွင်ႉၶႃႈ။ တႃႇဝၢၼ်ႈတႃႇမိူင်းႁဝ်းၶႃႈ တေၶိုၼ်ႈယႂ်ႇမႂ်ႇသုင် တႃႇသဵၼ်ႈတၢင်းသၢႆတၢင်း တေၵႂႃႇမႃးငၢႆႈလူမ်ၸႂ် မီးတႅၼ်းၽွင်းတီႈဢၼ်ႁတ်းႁၢၼ်ႁဵတ်းၵၢၼ်တႃႇပေႃႈမႄႈၵူၼ်းမိူင်း လႄႈ တႃႇဝၢၼ်ႈတႃႇမိူင်းၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ မီးပီႈၸၢႆးသႅင်ႁၢၼ် ဝဵင်းလၢင်းၶိူဝ်း ၽူႈတႅၼ်းၽွင်းပႃႇတီႇသိူဝ်ၽိူၵ်ႇၶႃႈ တီႈဢၼ်ႁဵတ်းၵၢၼ်တႃႇပီႈၼွင်ႉၵူၼ်းမိူင်း တီႈဢၼ်လႆႈလိူၵ်ႈမႃး ပဵၼ်တူဝ်တႅၼ်းၶွင်ပေႃႈမႄႈၵူၼ်းမိူင်းသေလႄႈ တုၵ်းယွၼ်းပၼ် ၵူႈၸိူဝ်ႉၵူႈလွင်ႈ လွင်ႈတၢင်းယၢပ်ႇၽိုတ်ႇၶွင်ပေႃႈမႄႈၵူၼ်းမိူင်း ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင် လွင်ႈၽွမ်ႉႁူမ်ႈၶွင်သွင်တပ်ႉသိုၵ်းတႆးႁဝ်းၶႃႈ ဝၼ်းမိူဝ်ႈၼႆႉ ၵႂႃႇထိုင်လႂ်။ သွင်တပ်ႉသိုၵ်းတႆး မိူဝ်ႈတၢင်းႁဝ်းၶႃႈ တေလႆႈႁၼ်ဝႃႈ ထၢႆႇႁုပ်ႈၸွမ်းၵၼ် ႁၼ်မိူၼ်ၼင်ႇ ၸွမ်သိုၵ်းလူင်ယွတ်ႈသိုၵ်းၵေႃႈလီ ၸဝ်ႈသူႉၶဝ် ၽူႈယႂ်ႇၵူၼ်းလူင် တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ သွင်ၸုမ်း ထၢႆႇႁုပ်ႈၸွမ်းၵၼ် တီႈမိူင်းသၼ်လွႆၸိုင်ႈတႆး ၼႃႈတီႈၵုမ်းၵမ် တီႈမိူင်းထႆးၵေႃႈလီ လႆႈႁၼ်ထၢႆႇႁုပ်ႈၸွမ်းၵၼ်ဢဝ်ဝႆႉ။ လွင်ႈၵၢၼ်ငၢၼ်း လွင်ႈႁဵတ်းသၢင်ႈၵႂႃႇၸွမ်းၵၼ် ပႆႇႁၼ်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ မိူင်းသၼ်လွႆၸိုင်ႈတႆးႁဝ်းၶႃႈ ဝၼ်းမိူဝ်ႈၼႆႉ တေလႆႈဝႃႈ ၽၢႆႇတၢင်းၸုမ်းမၢၼ်ႈလုၵ်ႉၽိုၼ်ႉၶဝ် ၸုမ်းမၢၼ်ႈၶႂ်ႈဢဝ်မိူင်းတႆးႁဝ်းၶႃႈတႄႉ ပိူၼ်ႈဢမ်ႇပႂ်ႉၶၢဝ်းယၢမ်းၶႃႈ ပီႈၼွင်ႉၶႃႈ။ ဢဝ်ယူႇတိၵ်းတိၵ်း ႁဵတ်းယူႇတိၵ်းတိၵ်းၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးတူၺ်း ၸုမ်းမၢၼ်ႈၶႂၢၵ်ႈမိူင်း မိူၼ်ၼင်ႇ မိူင်းသၼ်လွႆၸိုင်ႈတႆးပွတ်းၸၢၼ်း ပီႈၼွင်ႉပဢူဝ်း PNO ဢၼ်ႁဵတ်းၶွၼ်ႉတဝ်ႉမၢၼ်ႈ ဢၼ်ႁဵတ်းပျီႇတူႉၸိတ်ႉမၢၼ်ႈၵေႃႈလီ ၸုမ်းလုၵ်ႉၽိုၼ်ႉ မိူၼ်ၼင်ႇ ၸုမ်းသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO လႄႈ PNLA ၵေႃႈလီ ၶဝ်ၸိူဝ်းၼႆႉ ၶႂ်ႈလႆႈၵုမ်းၵမ် ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈဢဝ်ဝႆႉ။ ယၢမ်းလဵဝ် ႁဝ်းၶႃႈတေလႆႈႁၼ်ဝႃႈ ၸုမ်းမၢၼ်ႈၶႂ်ႈလႆႈမိူင်းတႆး ၼမ်ၼႃႇၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉၶႃႈ။ မိူၼ်ၼင်ႇ ၸုမ်းသိုၵ်းဝႃႉပၢင်သၢင်း ၸုမ်းသိုၵ်းဝႃႉပွတ်းၸၢၼ်း ပွတ်းဢွၵ်ႇၶူင်း တဵမ်ၵႂႃႇသဵင်ႈမူတ်းၶႃႈ တီႈဢၼ်ပိူၼ်ႈၶႂ်ႈတဝ် ၶႂ်ႈဢဝ်မိူင်းတႆးႁဝ်းၶႃႈ ၵႂႃႇၵုမ်းၵမ် ၶႂ်ႈလႆႈဝႃႉပျီႇၼႄႇ။ တႄႇဢိၼ်ႇမႃး ပဢူဝ်းၵေႃႈ တေတူၵ်းယွၼ်း ပဢူဝ်းပျီႇၼႄႇ တႆးႁဝ်းၶႃႈ သမ်ႉတေၵိုတ်းသင် ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ၽႂ်ၵေႃႈၶႂ်ႈလႆႈပျီႇၼႄႇ၊ လွႆၵေႃႈၶႂ်ႈလႆႈပျီႇၼႄႇ၊ ဝႃႉၵေႃႈၶႂ်ႈလႆႈပျီႇၼႄႇ၊ ၵူဝ်းၵၢင်ႉ ၶဝ်ၸိူဝ်းၼႆႉ ပဵၼ်ၵူၼ်းဢၼ်ၶႂ်ႈလႆႈမိူင်းတႆး။ သင်တႆးႁဝ်းၶႃႈ ဢမ်ႇၸွႆႈၵၼ်ၽဵဝ်ႈ ဢမ်ႇၸွႆႈၵၼ်လိုပ်ႈ ဢမ်ႇၸွႆႈၵၼ်လမ်း ဢမ်ႇၸွႆႈၵၼ်ႁမ်း ဢမ်ႇၸွႆႈၵၼ်မၢင် ဢွၼ်ၵၼ်ၵွင်ပူၵွင်ပႃ မိူၼ်ၼင်ႇဝၼ်းမိူဝ်ႈၼႆႉ ၽႅၼ်ႇလိၼ်ၸိုင်ႈတႆး 6,500 လၵ်းမႆႇ ၸၢင်ႈတေၵိုတ်းၸိုဝ်ႈမၼ်းၵူၺ်းၶႃႈ ပီႈၼွင်ႉၶႃႈ။ ဝၼ်းမိူဝ်းၼႃႈမႃး ဢၼ်ဝႃႈမိူင်းတႆး ဢၼ်ဝႃႈၼၼ်ႉၵေႃႈ တေၵိုတ်းၸိုဝ်ႈမၼ်း။ သိုၵ်းတႆးႁဝ်းၶႃႈၵေႃႈ တေႃႇၼင်ႇၼၼ် သင်ႁဝ်းၶႃႈ ဢမ်ႇၵႅတ်ႇၶႄႁႄႉၵင်ႈပၼ် ၽႅၼ်ႇလိၼ်ၸိုင်ႈတႆး ဢမ်ႇဢဝ်ၼႃႈဢူၵ်းႁဵတ်းတမ်ႇတိူင်းသေလႄႈ ၵႅတ်ႇၶႄႁႄႉၵင်ႈပၼ် မိူင်းတႆးႁဝ်းၶႃႈလႆႈ ဝၼ်းမိူဝ်းၼႃႈမႃး လုၵ်ႈလၢၼ်ပေႃႈမႄႈၵူၼ်းမိူင်းတႆးၵေႃႈ တေပဵၼ်ၵူၼ်းၽၢၼ်ဝၢၼ်ႈၽၢၼ်မိူင်း တေပဵၼ်ၵူၼ်းဢမ်ႇမီးဝၢၼ်ႈမီးမိူင်း ဢမ်ႇမီးတီႈယူႇၶႃႈ ပီႈၼွင်ႉၶႃႈ။ ထၢမ်ဝႃႈ ႁဝ်းၶႃႈ ဢွၼ်ၵၼ်ပၢႆႈ ဢွၼ်ၵၼ်တႅၵ်ႇယၢႆႈၵႂႃႇယူႇမိူင်းပိူၼ်ႈ ဢွၼ်ၵၼ်တႅၵ်ႇယၢႆႈပၢႆႈၵႂႃႇမိူင်းၶႄႇ ဢွၼ်ၵၼ်တႅၵ်ႇယၢႆႈပၢႆႈၵႂႃႇမိူင်းထႆး ဢွၼ်ၵၼ်ပၢႆႈတႅၵ်ႇယၢႆႈၵႂႃႇမိူင်းပိူၼ်ႈ။ ႁဝ်းၶႃႈယူႇမိူင်းပိူၼ်ႈၵေႃႈ မိူၼ်ႁဝ်းၶႃႈၵႂႃႇႁဵတ်းၶႅၵ်ႇပိူၼ်ႈၵူၺ်း၊ ပိူၼ်ႈၶႂ်ႈလိုပ်ႈၶႂ်ႈလမ်း မိူဝ်ႈလႂ်ၵေႃႈလႆႈ၊ ပိူၼ်ႈဢမ်ႇၶႂ်ႈပၼ်ယူႇၵေႃႈလႆႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ႁဝ်းၶႃႈ ယႃႇပေလိုမ်းဝၢၼ်ႈလိုမ်းမိူင်း ယႃႇပေလိုမ်းမိူင်းတႆးႁဝ်းၶႃႈ။ ႁဝ်းၶႃႈ မီးလိၵ်ႈလၢႆးပၢႆးပေႇ မီးၽႃႇသႃႇၵႂၢမ်းလၢတ်ႈ ၽိင်ႈငႄႈၽိင်ႈထုင်း မီးၵူႈၸိူဝ်ႉၵူႈမဵဝ်းၵူႈလွင်ႈ။ ယၢမ်းလဵဝ် ႁဝ်းၶႃႈ ထုၵ်ႇလီလႆႈ ဢွၼ်ၵၼ်ၵႅတ်ႇၶႄလႄႈ ႁႄႉၵင်ႈဝႆႉ မိူင်းသၼ်လွႆၸိုင်ႈတႆး။ ႁဝ်းၶႃႈ ဢမ်ႇၶႂ်ႈယူႇသေတႃႉၵေႃႈ ယႃႇပၼ်ပိူၼ်ႈၵုမ်းၵမ်၊ ယႃႇႁႂ်ႈမၼ်းတူၵ်းသုမ်းၵႂႃႇၼႂ်းမိုဝ်းၸုမ်းမၢၼ်ႈၶႂၢၵ်ႈမိူင်းၶႃႈ ပီႈၼွင်ႉၶႃႈ။ သင်ဝႃႈတူၵ်းသုမ်းပၼ်ပိူၼ်ႈၵႂႃႇ တႃႇတေလႆႈၶိုၼ်း တိုၼ်းဝႃႈဢမ်ႇငၢႆႈၶႃႈ ပီႈၼွင်ႉၶႃႈ။ မိူၼ်ၼင်ႇႁဝ်းၶႃႈ သုမ်းပၼ်ၸုမ်းသိုၵ်းမွင်ႇမၢၼ်ႈၶဝ် လႆႈဢဝ်ၵႂႃႇ ၶၢဝ်းတၢင်း 70 80 ပီမိူင်း ၸမ် 100 ပီ ၽွၼ်းလီဢမ်ႇမီး ၽွၼ်းႁၢႆႉၵူၺ်းၶႃႈ ပီႈၼွင်ႉၶႃႈ။ ၵူၺ်းတေလႆႈႁၼ်ဝႃႈ ၽႂ်ဢဝ်ၵႂႃႇ ႁဝ်းၶႃႈၵေႃႈတုၵ်ႉၶ ယွၼ်ႉဝႃႈဢဝ်ပိူၼ်ႈမႃးႁဵတ်းၶုၼ် ဢဝ်ပိူၼ်ႈမႃးႁဵတ်းၵုင်ႇႁဵတ်းမုၼ်ၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ၶႂ်ႈၽၢၵ်ႇထိုင် တပ်ႉသိုၵ်းတႆးႁဝ်း ထုၵ်ႇလီလႆႈတိုၼ်ႇသၢင်ႈ ႁဵတ်းၵၢၼ်ဝၢၼ်ႈၵၢၼ်မိူင်း ဢဝ်ၶိုၼ်းမိူင်းသၼ်လွႆၸိုင်ႈတႆး တီႈဢၼ်တူၵ်းသုမ်းၵႂႃႇပၼ်ၽူႈၶဵၼ်ၶႂၢၵ်ႈမိူင်းၶႃႈ။ ယႃႇပွႆႇႁႂ်ႈၽူႈၶဵၼ် ၶဝ်ႈမႃးတဝ်လႄႈ ဢဝ်မိူင်းတႆးႁဝ်းၶႃႈၵႂႃႇလႆႈ။ ၽႂ်ဢဝ်ၵႂႃႇၵေႃႈတူၵ်းသုမ်းၶႃႈ ပီႈၼွင်ႉၶႃႈ။ မၢၼ်ႈဢဝ်ၵႂႃႇၵေႃႈသုမ်း ၸုမ်းလႂ်မႃးဢဝ်ၵႂႃႇ ႁဝ်းၶႃႈၵေႃႈသုမ်းၵႂႃႇလုမ်းလုမ်းၶႃႈ။ မိူင်းတႆးႁဝ်းၶႃႈၼၼ်ႉ တေတူၵ်းၵႂႃႇပဵၼ်ၶွင်ပိူၼ်ႈ။ ဝၼ်းမိူဝ်းၼႃႈ လုၵ်ႈလၢၼ်ၵေႃႈ တေဢမ်ႇမီးဝၢၼ်ႈမီးမိူင်း ဢမ်ႇမီးတီႈယူႇ။ ဝၼ်းမိူဝ်းၼႃႈ လုၵ်ႈလၢၼ်ပေႃႈမႄႈၵူၼ်းမိူင်းတႆးၵေႃႈ တေပဵၼ်ၵူၼ်းၽၢၼ်ဝၢၼ်ႈၽၢၼ်မိူင်း ဢမ်ႇမီးဝၢၼ်ႈမီးမိူင်း ပိူၼ်ႈတေလိုပ်ႈႁေႃႈၵႂႃႇ တၢင်းၼၼ်ႉမႃးတၢင်းၼႆႉၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ၶႂ်ႈၽၢၵ်ႇဝႆႉထိုင် တပ်ႉသိုၵ်းတႆးႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉႁဝ်းၶႃႈ လဵၼ်ႈၶဝ်ႈမႃး ၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ လႄႈ ၶျွင်ႈၾဵတ်ႉပုၵ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ သမ်ႇလပ်ႉဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုဝ်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။